မႂ်ႇသုင်ၶႃႈ ထူပ်းၵၼ်ထႅင်ႈၶႃႈၼေႃႈ တွၼ်ႈတႃႇႁဵၼ်းလိၵ်ႈတႆး ၼႂ်းယူႇထုပ်ႉ ၼႂ်းၾဵတ်ႉပုၵ်ႉ ၼႆၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈတီႈ 31 ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉၵေႃႈ ႁဝ်းတေလႆႈၵႂႃႇလႅပ်ႈႁဵၼ်းၼႆၵေႃႈ ႁဝ်းမႃးသပ်းလႅင်းပၼ်ၶႃႈၼေႃႈ တွၼ်ႈတႃႇဝႃႈ ႁဝ်းတေလႆႈႁဵၼ်းသင်ၽွင်ႈၼႆၶႃႈၼေႃႈ။ ၵေႃႈမီးတူဝ် ပိူၼ်ႈႁွင်ႉဝႃႈ တူဝ်သဵင်သရႃႇမၼ်း ဢမ်ႇၼၼ်ၵေႃႈ တူဝ်သဵင်မႄႈၵပ်းငဝ်ႈမၼ်းၶႃႈၼေႃႈ ဢၼ်ႁဝ်းတေလႆႈႁဵၼ်းၶႃႈၼေႃႈ။ ၵေႃႈမီးယူႇဝႃႈ ပဵၼ်တူဝ်သဵင် ဢႃႉ ၶႃႈၼေႃႈ တူဝ်သီလမ်လမ်ၼႆႉၶႃႈၼေႃႈ ဢႃႉ တိုတ်ႉ ၼႆၶႃႈၼေႃႈ။ တူဝ်သွင်သဵၼ်ႈတၢင်းလင်ၼႆႉ ပိူၼ်ႈႁွင်ႉဝႃႈ တိုတ်ႉသွင် ၼႆၶႃႈၼေႃႈ။ မၼ်းမီးသွင်သဵၼ်ႈၶႃႈၼေႃႈ ၵွပ်ႈပိူဝ်ႈၼၼ်ၵေႃႈ ပဵၼ်တိုတ်ႉသွင်ၶႃႈၼေႃႈ။ တူဝ်တၢင်းၼိူဝ်ၼႆႉၵေႃႈ ပဵၼ်တူဝ်သဵင်ဝႃႉၶႃႈၼေႃႈ ၵူၺ်းၵႃႈမၼ်းတၢင်ႇဝႆႉတၢင်းၼိူဝ်ၼႆၵေႃႈ ႁဝ်းၵေႃႈႁွင်ႉဝႃႈ တၢင်ႇ ၼႆၶႃႈၼေႃႈ ဝႃႉတၢင်ႇ ၼႆၶႃႈၼေႃႈ တၢင်ႇ ၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ တူဝ်တၢင်းလင်သုတ်းၼႆႉၵေႃႈ ပဵၼ်တူဝ်သဵင်ၽႅတ်းမၼ်းၼႆၶႃႈၼေႃႈ တူဝ်သဵင်သၵူတ်ႇမၼ်းၶႃႈၼေႃႈ ၵေႃႈပဵၼ်တူဝ်သဵင်မႃႉၽႅတ်းၶႃႈၼေႃႈ ၵေႃႈပဵၼ်ဢိူမ် ၼႆၶႃႈၼေႃႈ။ ဢေႃႈၶႃႈ ဢဝ်မႃးတူၺ်းလၢႆးပွင်မၼ်းၶႃႈၼေႃႈ ၵေႃႈပဵၼ် ဢႃႉ တိုတ်ႉသွင် တၢင်ႇ မႃႉၽႅတ်း ဢိူမ်၊ ဢႃႉ တိုတ်ႉသွင် တၢင်ႇ မႃႉၽႅတ်း ဢိူမ် ယၵ်း ဢိူမ်ႇ ၶႃႈၼေႃႈ။ ဢႃႉ တိုတ်ႉသွင် တၢင်ႇ မႃႉၽႅတ်း ဢိူမ် ယၵ်းၸမ်ႈ ဢိူမ်ႈ၊ ဢႃႉ တိုတ်ႉသွင် တၢင်ႇ မႃႉၽႅတ်း ဢိူမ် ၸမ်ႈၼႃႈ ဢိူမ်း၊ ဢႃႉ တိုတ်ႉသွင် တၢင်ႇ မႃႉၽႅတ်း ၸမ်ႈတႂ်ႈ ဢိူမ်ႉ ၼႆၶႃႈၼေႃႈ ၵေႃႈပဵၼ် ဢိူမ် ဢိူမ်ႇ ဢိူမ်ႈ ဢိူမ်း ဢိူမ်ႉ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈတႆးၼႆႉ မၼ်းတေမီးတူဝ်သဵင် တူၼ်းသဵင်မၼ်း ႁူၵ်းတူၼ်း ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယဝ်ႉၵေႃႈ မၼ်းတေမီးထႅင်ႈသဵင်ၼိုင်ႈ ၶိုဝ်းမၼ်းပဵၼ် ယၵ်းၶိုၼ်ႈ ၼႆၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းဢမ်ႇလႆႈဢဝ်မႃးသွၼ်ပႃးၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ ဢေႃႈၶႃႈ ဢဝ်မႃးတူၺ်းၵေႃႈ ပဵၼ်တူဝ်သဵင် ငႃႉ တိုတ်ႉသွင် ၸမ်ႈၼႃႈ ငူး၊ လႃႉ တိုတ်ႉသွင် တၢင်ႇ မႃႉၽႅတ်း လိူမ်၊ ငူးလိူမ်။ တႃႉ ၶႄႈ တႃ၊ လႃႉ တိုတ်ႉသွင် တၢင်ႇ မႃႉၽႅတ်း ယၵ်းၸမ်ႈ လိူမ်ႈ၊ တႃလိူမ်ႈ။ မႃႉ တၢင်ႇၶၢတ်ႇၵႅၼ်ႇ မီ ၸမ်ႈၼႃႈ မီး၊ ၵႃႉ တိုတ်ႉသွင် တၢင်ႇ မႃႉၽႅတ်း ယၵ်းၸမ်ႈ ၵိူမ်ႈ၊ မီးၵိူမ်ႈ။ ၵႃႉ တိုတ်ႉသွင် တၢင်ႇ ဝႃႉၽႅတ်း ၵိူဝ်၊ ၸႃႉ တိုတ်ႉသွင် တၢင်ႇ မႃႉၽႅတ်း ယၵ်းၸမ်ႈ ၸိူမ်ႈ၊ ၵိူဝ်ၸိူမ်ႈ။ ပႃႉ တိုတ်ႉသွင် တၢင်ႇ မႃႉၽႅတ်း ၸမ်ႈတႂ်ႈ ပိူမ်ႉ၊ ၼႃႉ ၶႄႈ ၼႃ ယၵ်း ၼႃႇ၊ ပိူမ်ႉၼႃႇ။ ငႃႉ တိုတ်ႉသွင် ၸမ်ႈၼႃႈ ငူး၊ လႃႉ တိုတ်ႉသွင် တၢင်ႇ မႃႉၽႅတ်း လိူမ်၊ ငူးလိူမ်။ တႃႉ တိုတ်ႉသွင် ဝႃႉၽႅတ်း တူဝ်၊ ယႃႉ ၵၢင်းၵိင်း ယႂ်ႇ ၶႃႈၼေႃႈ ယၵ်း ယႂ်ႇ၊ ၼႃႉ ၶႄႈ ၼႃ ယၵ်း ၼႃႇ၊ ငူးလိူမ် တူဝ်ယႂ်ႇၼႃႇ။ လႃႉ ၵၢႆႇၶိုၼ်း လႆ၊ တူဝ်တၢင်းၼိူဝ်ၼႆႉၶႃႈၼေႃႈ ပိူၼ်ႈႁွင်ႉဝႃႈ လႃႉ ၵၢႆႇၶိုၼ်း ၼႆၶႃႈၼေႃႈ တူဝ်တၢင်းၼိူဝ်ၼႆႉၶႃႈ။ လႃႉ ၵၢႆႇၶိုၼ်း လႆ၊ တႃႉ ၶႄႈ တႃ၊ လႃႉ တိုတ်ႉသွင် တၢင်ႇ မႃႉၽႅတ်း ယၵ်းၸမ်ႈ လိူမ်ႈ၊ လႃႉ တိုတ်ႉသွင် တၢင်ႇ မႃႉၽႅတ်း ယၵ်းၸမ်ႈ လိူမ်ႈ၊ ဢေ သႂ်ႇ သႃႉ သေ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ လႆတႃလိူမ်ႈ လိူမ်ႈသေ။ ႁႃႉ တိုတ်ႉသွင် တၢင်ႇ ဝႃႉၽႅတ်း ယၵ်း ႁိူဝ်ႇ၊ ဢေ သႂ်ႇ ပႃႉ ၶႄႈ ၶႃႈၼေႃႈ ၸမ်ႈၼႃႈၵေႃႈပဵၼ် ပေႃး ၼႆၶႃႈၼေႃႈ။ ၶႃႉ ၵၢင်းၵိင်း ၶႂ် ယၵ်းၸမ်ႈ ၶႂ်ႈ၊ ၸႃႉ တိုတ်ႉသွင် တၢင်ႇ မႃႉၽႅတ်း ယၵ်းၸမ်ႈ ၸိူမ်ႈ၊ ယႃႉ ဝႃႉၽႅတ်း ၸမ်ႈတႂ်ႈ ယဝ်ႉ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ႁိူဝ်ႇပေႃးၶႂ်ႈ ၸိူမ်ႈယဝ်ႉ။ ၶႃႉ ဢႃပွတ်း ၵၢႆႇၶိုၼ်း ၸမ်ႈတႂ်ႈ ၶၢႆႉ၊ တႃႉ တိုတ်ႉသွင် တၢင်ႇ မႃႉၽႅတ်း ယၵ်းၸမ်ႈ တိူမ်ႈ၊ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ ဝႃႉ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ၊ ဢေ သႂ်ႇ သႃႉ သေ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၶၢႆႉ တိူမ်ႈ မႆႉ ဝႆႉသေ။ ၼႃႉ တိုတ်ႉသွင် တၢင်ႇ ဝႃႉၽႅတ်း ၸမ်ႈတႂ်ႈ ၼိူဝ်ႉ၊ မႃႉ တိုတ်ႉသွင် မူ၊ ဢေ သႂ်ႇ ၸႃႉ ၶႄႈ ၸမ်ႈၼႃႈ ၸေႃး၊ ပႃႉ တိုတ်ႉသွင် တၢင်ႇ မႃႉၽႅတ်း ၸမ်ႈတႂ်ႈ ပိူမ်ႉ၊ ၼႃႉ ၶႄႈ ၼႃ ယၵ်း ၼႃႇ၊ ၼိူဝ်ႉမူၸေႃး ပိူမ်ႉၼႃႇ ၼႆၶႃႈၼေႃႈ။ ဢေႃႈၶႃႈ မႃးၽိုၵ်းဢၢၼ်ႇၸွမ်းၵၼ်ထႅင်ႈၶႃႈၼေႃႈ။ ၵေႃႈပဵၼ် ငူးလိူမ် တႃလိူမ်ႈ မီးၵိူမ်ႈ ၵိူဝ်ၸိူမ်ႈ ပိူမ်ႉၼႃႇ။ ငူးလိူမ်တူဝ်ယႂ်ႇၼႃႇ လႆတႃလိူမ်ႈလိူမ်ႈသေ ႁိူဝ်ႇပေႃးၶႂ်ႈၸိူမ်ႈယဝ်ႉ ၶၢႆႉတိူမ်ႈမႆႉဝႆႉသေ ၼိူဝ်ႉမူၸေႃး ပိူမ်ႉၼႃႇ ၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈသွၼ်တွၼ်ႈတႃႇၼႂ်းတွၼ်ႈၼႆႉ ၼႆၶႃႈၼေႃႈ။ ဢဝ်ၶႃႈ ဢဝ်မႃးတူၺ်းထႅင်ႈၵေႃႈပဵၼ် တီႈပွင်ႇလိၵ်ႈတႆးၶႃႈၼေႃႈ။ ႁဝ်းပိၼ်ႇလိၵ်ႈတႆးမႃးပဵၼ်လိၵ်ႈထႆး ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ แปลภาษาไทยใหญ่เป็นภาษาไทย ၼႆၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈ ၶႃႈၵေႃႈႁဵတ်းမႃးၸွမ်းၼင်ႇတီႈ ၶႃႈပိၼ်ႇလႆႈၶႃႈၼေႃႈ။ ပိၼ်ႇတၢႆတူဝ်ၸွမ်းလိၵ်ႈတႆးတီႈႁဝ်းလႆႈဝၢင်းဝႆႉ ၼႆၶႃႈၼေႃႈ။ ဢဝ်ၶႃႈ တူဝ်ဢွၼ်တၢင်းပုၼ်ႉၼႆႉၵေႃႈ ပဵၼ်တူဝ်သဵင် ငူးလိူမ် ၼႆၶႃႈၼေႃႈ။ ငူး တူဝ်ၼႆႉၵေႃႈ ပွင်ႇဝႃႈ ငူးၶႃႈၼေႃႈ။ ငူးလိူမ် တူဝ်ၼႆႉၵေႃႈ ပွင်ႇဝႃႈပဵၼ် งูเหลือม ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈၶွင်ႁဝ်းတႄႉ ႁဝ်းတေႁွင်ႉဝႃႈ ငူးလိူမ် ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈထႆးၵေႃႈ သဵင်မၼ်းမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ သဵင်မၼ်းတေပိူင်ႈၵၼ်ဢိတ်းၼိုင်ႈ ၼႆၶႃႈၼေႃႈ။ ပိူၼ်ႈတေႁွင်ႉဝႃႈ ငူးเหลือม ၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ တႃလိူမ်ႈၶႃႈၼေႃႈ။ တႃ တူဝ်ၼႆႉၵေႃႈပဵၼ် တႃ ၼႆၶႃႈၼေႃႈ။ တႃ တူဝ်ၼႆႉၵေႃႈပဵၼ် မၢၵ်ႇတႃငူးၼၼ်ႉၶႃႈၼေႃႈ။ မၢၵ်ႇတႃငူးၼႆႉ မၼ်းတေပဵၼ် တႃလိူမ်ႈလိူမ်ႈဝႆႉ ၼႆၶႃႈၼေႃႈ။ ဢမ်ႇဝႃႈ တႃငူး တႃၵူၼ်းၶႃႈၼေႃႈ မၼ်းၵေႃႈတေပဵၼ် တႃလိူမ်ႈလိူမ်ႈဝႆႉတၢင်းၼႂ်းမၼ်းၶႃႈၼေႃႈ။ ၵေႃႈ လိူမ်ႈ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ မၼ်းႁႃႉ တႃမၼ်းႁႃႉ တႃမၼ်းပဵၼ်ငဝ်းငဝ်းဝႆႉ ၼႆၶႃႈၼေႃႈ။ ၶဝ်ၵေႃႈလႆႈသႂ်ႇဝႆႉၸိူင်ႉၼႆၶႃႈၼေႃႈ။ ဢဝ်ၶႃႈ မီး တူဝ်ၼႆႉၵေႃႈ ပွင်ႇဝႃႈ มี ၼႆၶႃႈၼေႃႈ။ ၵူၺ်းၵႃႈ ၸွမ်းၼင်ႇၵႂၢမ်းဝႃႈ ၵိူမ်ႈ တူဝ်ၼႆႉၶႃႈၼေႃႈ။ ၵိူမ်ႈ တူဝ်ၼႆႉၼႆႉ မၼ်းဢမ်ႇမီးသဵင်တၢႆတူဝ် သဵင်တႅၵ်ႈမၼ်းၼၼ်ႉၶႃႈၼေႃႈ။ ၼႂ်းလိၵ်ႈထႆး ဢဝ်မႃးတႅၵ်ႈတၢႆတူဝ်ၵမ်းလဵဝ်ၼႆ ၶဝ်ၵေႃႈဢမ်ႇလႆႈဢဝ်မႃးသႂ်ႇပႃးၶႃႈၼေႃႈ။ ၵိူမ်ႈၼႆႉ ပေႃးတေတႅၵ်ႈၼႆ မၼ်းမိူၼ်ပဵၼ်ၵၢပ်ႇၼၼ်ႉၶႃႈၼေႃႈ။ ပဵၼ်ၵၢပ်ႇ မိူၼ်ဝႃႈပဵၼ်တၢင်းၼႂ်းမၢၵ်ႇပၢဝ်ႉဝႆႉၼႆၵေႃႈလႆႈၶႃႈၼေႃႈ။ ပဵၼ်ၵိူမ်ႈပဵၼ်သင်ၼႆၵေႃႈလႆႈၶႃႈၼေႃႈ။ မီးၵိူမ်ႈ ၵူၺ်းၵႃႈ ၶဝ်ၵေႃႈဢမ်ႇပေႃးမၼ်ႈၸႂ်သေလႄႈၵေႃႈ ဢမ်ႇလႆႈဢဝ်မႃးသႂ်ႇပႃးၼႆၶႃႈၼေႃႈ။ ၵိူဝ်ၸိူမ်ႈၶႃႈၼေႃႈ။ ၵိူဝ် တူဝ်ၼႆႉၵေႃႈ မီးတီႈပွင်ႇဝႃႈ เกลือ ၼႆၶႃႈၼေႃႈ။ ၸိူမ်ႈ တူဝ်ၼႆႉၵေႃႈ ပေႃးမႃးတႅၵ်ႈၼႆၵေႃႈ မီးတီႈပွင်ႇဝႃႈပဵၼ် ละลาย ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ เกลือละลาย ၸိူင်ႉၼင်ႇဝႃႈ ၵိူဝ်မၼ်းၼႆႉၼၼ်ႉၶႃႈၼေႃႈ။ ၵိူဝ်မၼ်းၼႆႉ ပိူၼ်ႈႁွင်ႉဝႃႈ ၵိူဝ်ၸိူမ်ႈ ၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ပိူမ်ႉၼႃႇ ၼႆၶႃႈၼေႃႈ။ ပိူမ်ႉၼႃႇ ပိူမ်ႉ တူဝ်ၼႆႉၵေႃႈ မီးတီႈပွင်ႇဝႃႈ မၼ်း ၸိူင်ႉၼင်ႇဝႃႈ မၼ်းမူၼ်ႈတီႈၼႃႇႁႃႉ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ၵႅင်ၶွင်တႆးႁဝ်းၼၼ်ႉၶႃႈၼေႃႈ။ ႁဝ်းပေႃးတေၵႅင်ၼိူဝ်ႉမူသင်သေ ဢမ်ႇဝႃႈ ၵႅင်ၽၵ်း ၵႅင်ၶူဝ်ႈၽၵ်းၶႃႈၼေႃႈ ႁဝ်းၵေႃႈတေသႂ်ႇၼမ်ႉမၼ်း မၼ်းၼမ်ပူၼ်ႉတီႈၼႃႇၶႃႈၼေႃႈ။ ၵွပ်ႈပိူဝ်ႈၼၼ် ပိူၼ်ႈႁွင်ႉဝႃႈ ပိူမ်ႉၼႃႇၼႆၵေႃႈ มันเกิน ၼႆၶႃႈၼေႃႈ။ တွၼ်ႈၼႃႈၵမ်းဝႃႈ ၼႃႇ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ႁဝ်းတေသႂ်ႇတၢင်းလင်မၼ်းၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ လီႁၵ်ႉၼႃႇ လီတူၺ်းၼႃႇ ၼႆၶႃႈၼေႃႈ။ မၼ်းဢၼ်ပဵၼ်တူဝ်သဵင် ဢၼ်တီႈမၼ်းၼမ်ပူၼ်ႉတီႈၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ လီႁၵ်ႉၼႃႇ လီၸင်းၼႃႇ ၸိူင်ႉၼၼ်ၶႃႈၼေႃႈ။ ဝၢၼ်ၼႃႇ ၶူမ်ၼႃႇ ၼႆ ႁဝ်းၵေႃႈတေသႂ်ႇတၢင်းလင်မၼ်းၼၼ်ႉၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ငူးလိူမ် တူဝ်ယႂ်ႇၼႃႇ ၼႆၶႃႈၼေႃႈ။ ငူးလိူမ် တူဝ်ၼႆႉၵေႃႈ ပွင်ႇဝႃႈပဵၼ် งูเหลือม ၶႃႈၼေႃႈ။ တူဝ် တူဝ်ၼႆႉၵေႃႈ ပွင်ႇဝႃႈ ตัว ၶႃႈၼေႃႈ။ ယႂ်ႇၼႃႇၵေႃႈ ပွင်ႇဝႃႈ ၸိူင်ႉၼင်ႇဝႃႈ တူဝ် งูเหลือม ตัวใหญ่มาก ၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ တူဝ် တူဝ်ၼႆႉၵေႃႈ ပွင်ႇဝႃႈ ตัว ၶႃႈၼေႃႈ။ ယႂ်ႇ တူဝ်ၼႆႉၵေႃႈ ပွင်ႇဝႃႈ ใหญ่ ၼႆၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇၵမ်းဝႃႈ ယႂ်ႇ ၼႂ်းလိၵ်ႈတႆး ယဝ်ႉၵေႃႈ ၼႂ်းလိၵ်ႈထႆးၼႆႉ မၼ်းတေသဵင် မၼ်းတေပိူင်ႈၵၼ်ဢိတ်းၶႃႈၼေႃႈ။ ပေႃးမႃးတူၺ်းၼႂ်းလိၵ်ႈထႆးၼႆႉ မၼ်းတေႁွင်ႉဝႃႈ ใหญ่ ၶႃႈၼႃႇ။ မၼ်းမိူၼ် ဢၢၼ်ႇဢွၵ်ႇသဵင်မိူၼ်ၵႆႇၶိုၼ်းၶႃႈၼႃႇ၊ မိူၼ်ၼင်ႇဝႃႈ ဝႆႉ ၼႆၶႃႈၼႃႇ။ ၵူၺ်းၵႃႈ ပေႃးႁဝ်းႁွင်ႉဝႃႈ ယႂ်ႇ ၼႆ မၼ်းတေမီး ယႂ်ႇ ဢို မိူၼ်ၼင်ႇဝႃႈ မၼ်းတေယႂ်ႇ မၼ်းတေဢမ်ႇၸႂ်ႈဝႃႈ ใหญ่ ၼႆၶႃႈၼႃႇ၊ ပိူၼ်ႈႁွင်ႉဝႃႈ ယႂ်ႇ ၼႆၶႃႈၼႃႇ။ ဢဝ်ၶႃႈ လႆတႃ ၼႆၶႃႈၼေႃႈ။ လႆ တူဝ်ၼႆႉၵေႃႈ ပေႃးပဵၼ်ငူးဢႃႉ ၼႆၶႃႈၼေႃႈ၊ ပေႃးပဵၼ်ငူးၼႆ မၼ်းတေၽႅပ်ႉတႃမၼ်းဢမ်ႇလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ် မၼ်းတေၽႅပ်ႉတႃမၼ်းဢမ်ႇလႆႈ၊ ၵွပ်ႈပိူဝ်ႈၼၼ် မၼ်းလႆ တူဝ်ၼႆႉၵေႃႈ မၼ်းတေဢဝ်တႃမၼ်းလႆၵႂႃႇတၢင်းသၢႆႉ တၢင်းၶႂႃၼၼ်ႉၶႃႈၼေႃႈ။ ပိူၼ်ႈႁွင်ႉဝႃႈ လႆ လႆတႃလိူမ်ႈလိူမ်ႈသေ ၼႆၶႃႈၼေႃႈ။ လႆတႃ တူဝ်ၼႆႉၵေႃႈ မၼ်းဢဝ် ၶဝ်လႆႈသႂ်ႇဝႆႉဝႃႈ ขยับตา ၶႃႈၼေႃႈ၊ เงาเงาของมันอยู่ ၶႃႈၼေႃႈ။ လိူမ်ႈလိူမ်ႈ တူဝ်ၼႆႉ ပွင်ႇဝႃႈ เงาเงา มันๆ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ မၼ်း မၢၵ်ႇတႃငူးၼၼ်ႉၶႃႈၼေႃႈ၊ မၼ်းတေလိူမ်ႈလိူမ်ႈ เงาเงา ဝႆႉ ၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ႁိူဝ်ႇပေႃးၶႂ်ႈၸိူမ်ႈယဝ်ႉ ၼႆၶႃႈၼေႃႈ။ ႁိူဝ်ႇ တူဝ်ၼႆႉ ပွင်ႇဝႃႈပဵၼ် เหงื่อ ၼႆၶႃႈၼေႃႈ။ ႁိူဝ်ႇ တူဝ်ၼႆႉၵေႃႈ ပွင်ႇဝႃႈပဵၼ် เหงื่อ ၶႃႈၼေႃႈ။ ပေႃး တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ မၼ်း ႁိူဝ်ႇမၼ်းၵေႃႈ ပေႃးတေတူၵ်း ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈထႆးၶဝ် လႆႈသႂ်ႇဝႃႈ เหงื่อ เหงื่อตก ၼႆၶႃႈၼေႃႈ จะไหลแล้ว ၼႆၶႃႈၼေႃႈ။ ၵူၺ်းၵႃႈ ตก တူဝ်ၼႆႉ ၶဝ်မႃးသႂ်ႇဝႆႉၼႃႇ ႁႂ်ႈမၼ်းပေႃးတေ ဢၼ်ပိူၼ်ႈႁွင်ႉဝႃႈ เหงื่อย่อย ၼၼ်ႉၶႃႈၼေႃႈ เหงื่อย่อย เหงื่อย่ำ ၼႆၶႃႈၼေႃႈ။ ၵူၺ်းၵႃႈ ตก တူဝ်ၼႆႉ ၶဝ်လႆႈသႂ်ႇသီလိူင်ဝႆႉၶႃႈၼေႃႈ။ ပေႃးႁဝ်းတေဢဝ်ပဵၼ်ၶေႃႈၵႂၢမ်းဢၼ်လဵဝ်ၵၼ်ၼႆၵေႃႈ တေဢမ်ႇပေႃးပွင်ႇၵၼ်ၼေႃႈ။ ပေႃးတေလၢတ်ႈတႄႉၵေႃႈ เหงื่อจะไหลแล้ว ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ เหงื่อ မၼ်းတေတူၵ်းယဝ်ႉ ၼႆၶႃႈၼေႃႈ။ ใคร တူဝ်ၼႆႉ ပွင်ႇဝႃႈ မၼ်းတေ ၼၼ်ႉၶႃႈၼေႃႈ။ မၼ်းတေႁဵတ်း မၼ်းတေ ၸိူင်ႉၼင်ႇဝႃႈ ใครလႆႈ ใครမီး ၸိူင်ႉၼၼ်ၶႃႈၼေႃႈ။ မၼ်းတေ ၼႆၵေႃႈလႆႈၶႃႈၼေႃႈ။ เจิม တူဝ်ၼႆႉ ပွင်ႇဝႃႈ မၼ်းတေလႆ ၼႆၵေႃႈလႆႈၶႃႈၼေႃႈ။ ละลาย ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ เหงื่อ မၼ်းเจิม เหงื่อ မၼ်း ละลาย ၼႆတႄႉၵေႃႈ တေဢမ်ႇပေႃးၶႂ်ႈမႅၼ်ႈၶႃႈၼေႃႈ။ ပိူၼ်ႈပေႃးပဵၼ် เหงื่อ ပဵၼ်ၼမ်ႉ เหงื่อ ၼႆ ပိူၼ်ႈႁွင်ႉဝႃႈ เหงื่อตก เหงื่อย่ำ เหงื่อย่อย ၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ค่ายเติมไม่ไว้เส ၶႃႈၼေႃႈ။ ค่าย တူဝ်ၼႆႉ ပွင်ႇဝႃႈ ย้าย ၼႆၶႃႈၼေႃႈ။ ค่าย တူဝ်ၼႆႉၵေႃႈ ပွင်ႇဝႃႈ ย้าย။ ၵူၺ်းၵႃႈ เติมไม่ တူဝ်ၼႆႉ ပွင်ႇဝႃႈ ပဵၼ်ท่อนไม้ ၶႃႈၼေႃႈ။ เติมไม่ ၼႆႉ မၼ်းတေပဵၼ်ပွတ်းမႆႉ ပဵၼ်แผ่นใหญ่ๆ ၼႆၶႃႈၼေႃႈ။ ပိူၼ်ႈဢဝ်ဝၢင်းဝႆႉၼႆၵေႃႈ ပိူၼ်ႈႁွင်ႉဝႃႈ เติม ၼႆၶႃႈၼေႃႈ။ เติมไม่ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းၼႆႉ ပိူၼ်ႈမီးဝႃႈ ค่าย ၼႆၶႃႈၼေႃႈ။ ၵေႃႈပွင်ႇဝႃႈ ย้ายท่อนไม้ไว้หน่อย ၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ပေႃးမႃးတူၺ်းၼႆၵေႃႈ เนื้อหมูจ้อเปิ้มน่ะ ၶႃႈၼေႃႈ။ เปิ้ม တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ မၼ်းတေမိူၼ်ၼင်ႇပဵၼ် แกงฮังเล ၶွင်ထႆးၼၼ်ႉၶႃႈၼေႃႈ။ ပေႃးၶွင်ထႆးၼႆႉ ပိူၼ်ႈႁွင်ႉဝႃႈ แกงฮังเล ၶႃႈၼေႃႈ။ แกงฮังเล ၼႆႉ ပေႃးမႃးတူၺ်းၼႆႉ မၼ်းၸမ်တေမီးထူဝ်ႇ မီးၶိင် မီးသင်ၸွမ်းၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ เนื้อหมูจ้อ ၼႆႉ မၢင်ဢၼ် เนื้อหมูจ้อ တႆးႁဝ်းတႄႉတႄႉ မၼ်းတေဢမ်ႇမီးၶိင်ၶႃႈၼေႃႈ။ မၼ်းတေဢမ်ႇမီးၶိင် မၼ်းတေဢမ်ႇမီးထူဝ်ႇၸွမ်းၶႃႈၼေႃႈ။ မၼ်းၵေႃႈတေပဵၼ် แกงฮังเล ၶွင် ပေႃးၽႂ်ယူႇတၢင်းၵဵင်းမႆႇတႄႉၵေႃႈ တေႁူႉၶႃႈၼေႃႈ။ ပိူၼ်ႈႁွင်ႉဝႃႈ แกงฮังเลหมู ၼႆၶႃႈၼေႃႈ။ ၵူၺ်းၵႃႈ เนื้อหมูจ้อ တူဝ်ၼႆႉ ပွင်ႇဝႃႈပဵၼ် แกงฮังเล တီႈႁဵတ်းမႃးၸၢၵ်ႇ เนื้อหมู ၼၼ်ႉၶႃႈၼေႃႈ။ မၼ်း เปิ้มน่ะ ၼႆ ပွင်ႇဝႃႈ မၼ်းမီးသႂ်ႇၼမ်ႉမၼ်းမၼ်းၼမ်ပူၼ်ႉတီႈၼႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇတီႈပွင်ႇမၼ်း ၼႂ်းလိၵ်ႈထႆး ၼႆၶႃႈၼေႃႈ။ ၶႃႈၵေႃႈ ၶတ်းၸႂ်သေလႄႈ ဢဝ်မႃးၽၢၵ်ႇပႃး ၼႆၶႃႈၼေႃႈ။ တွၼ်ႈတႃႇ ပေႃႈပီႈၼွင်ႉၶႃႈ တီႈၶႂ်ႈႁူႉလိၵ်ႈတႆး ၼႆၶႃႈၼေႃႈ။ ၵေႃႈ ပေႃႈပီႈၼွင်ႉၶႃႈ မႃးယူႇတၢင်းမိူင်းထႆးၼႆၵေႃႈ ႁဵၼ်းလိၵ်ႈထႆး ႁူႉလိၵ်ႈထႆးၶႃႈၼႃႇ။ ၵူၺ်းၵႃႈ ႁဝ်းဢမ်ႇလႆႈၵိူတ်ႇၼႂ်းမိူင်းတႆးၼႆၵေႃႈ မၢင်ၵေႃႉၵေႃႈ ဢမ်ႇလႆႈႁဵၼ်းၼႂ်းႁူင်းႁဵၼ်းၶႃႈၼေႃႈ လိၵ်ႈတႆးၼႆၶႃႈၼေႃႈ။ ၵူၺ်းၵႃႈ ၶႃႈၵေႃႈ ဢမ်ႇလႆႈႁဵၼ်းၼႂ်းႁူင်းႁဵၼ်းၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ပႃးဝႃႇသၼႃႇသေလႄႈ ႁဵၼ်းႁူႉမႃး လူၺ်ႈတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢဝ်ၶႃႈ ၵမ်းလိုၼ်းသုတ်းၼၼ်ႉၼႆၵေႃႈ သင်ၸိူဝ်ႉဝႃႈ မၼ်းၽိတ်း မၼ်းပိူင်ႈၵႂႃႇၼႆၶႃႈၼေႃႈ ဢမ်ႇထုၵ်ႇၸိူင်ႉၼင်ႇႁိုဝ်ၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶွင်ႉပၼ်ၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈ မၼ်းမီးၽွၼ်းလီၼႆၶႃႈၼေႃႈ ၵေႃႈ ၵူတ်းသျႄး ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဝၼ်းၼႃႈမႃး ၶႃႈဢဝ်မႃးလူင်းထႅင်ႈၼႆၵေႃႈ တေႁၼ်ဢွၼ်တၢင်းပိူၼ်ႈၼႆၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မႂ်ႇသုင်ၶႃႈ။